မႃးၼႆႉ မႃးၼႆႉ မၼ်းမီးၵႂၢမ်းထၢမ်ၼႆႉ။ ဝႃႈၵေႃႈ တွပ်ႇလႆႈဢႃႈ။ ၸႅမ်ႈၸႂ်ၵေႃႈ ၸၢမ်းတွပ်ႇတူၺ်းၵႂႃႇ။ ထၢမ်ဝႃႈ ၵႆႇလႄႈၶႆႇ ဢၼ်လႂ်ၵိူတ်ႇဢွၼ်တၢင်း။ ႁႃး ဝႃႈၵေႃႈ ႁဝ်းဝႃႈ ၵႆႇ လႄႈ ဝႃႈၸိူင်ႉ ၶႆႇ ဢၼ်လႂ်ၵိူတ်ႇဢွၼ်တၢင်းၼႃႇ။ ၶႆႇၵိူတ်ႇဢွၼ်တၢင်းယူႇ။ ၸွင်ႇၸႂ်ႈ။ ၸႂ်ႈယူႇ ၶႆႇၵေႃႈၵိူတ်ႇဢွၼ်တၢင်းဢႃႈ။ ႁဝ်းဝႃႈတႄႉ ၶႆႇ ဢဝ် ၵႆႇၵိူတ်ႇဢွၼ်တၢင်း ႁဝ်းဝႃႈတႄႉၼႃႇ။